လွမ် လွမ်သေၶဝ်ႈ လွႆးလွႆးၼႃႇ ၵိုင်ႉၵၢင်ႉသေ ၽိုတ်ႉၽၢတ်ႉၶဝ်ႈၵႂႃႇၵမ်းလဵဝ် ဢမ်ႇလႆႈ ၸဵပ်း တႅၵ်ႇ ၵမ်းၼႃႇ လႆႈ။ ဢေႃႈ သမ်ႉတေလႆႈသေဢိတ်းၶႃႈလႃႇၼၼ်ႉ။ သေၶဝ်ႈၵႂႃႇယဝ်ႉၼႆ ၼိုင်ႈၶဝ်ႈလိုၵ်ႉ ၵေႃႈလပ်းတႃဝႆႉႁႄ ၵေႃႈထွမ်ႇဢဝ်ၸေးၸိမ်ႇ ၶူၼ်ႁိူဝ်းၵီႈ ပေႃးပဵၼ်ႁႃႈ ပဵၼ်ႁႃႈ သူဝႃႈ ပေႃးၶဝ်ႈၵႂႃႇလိုၵ်ႉယဝ်ႉၼႆၵေႃႈ ၶဝ်ၶွၼ်းၶွၼ်းႁႄၵမ်း ၶိုၼ်းဢဝ်ဢွၵ်ႇမႃး ပေႃးဢဝ်ဢွၵ်ႇမႃးယဝ်ႉ မႃးၸဵတ်ႉမႃးထူတၢင်းၼွၵ်ႈႁႄၵမ်း ၶိုၼ်းသေၶဝ်ႈမႃး ဝႃႈသေၶဝ်ႈၵႂႃႇလိုၵ်ႉယဝ်ႉၼႆၵေႃႈ လပ်းတႃႁႄထွမ်ႇဢဝ်ၸေးၸိမ်ႇႁႄ ၶူၼ်ႁိူဝ်းၵီႈ ပဵၼ်ႁႃႈ ႁႃႈ သူဝႃႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၸဝ်ႈသူယၢမ်ႈႁဵတ်းၼႄႇ။ ပႆႇယၢမ်ႈႁဵတ်းဢေႈ။ ပေႃးယၢမ်ႈႁဵတ်း တေထၢမ်ၶႃႈလႃႇ ပီႈဢေႃႈၵေႃႈ။ ယႃႇလႅၼ်ၼႃႇ။ ဢမ်ႇလႅၼ်ၶႃႈ။ ယၢမ်ႈၵူႈၵေႃႉဢႃႈ။ ဢမ်ႇယၢမ်ႈၶႃႈ။ ၶေႃးၶီႈႁူဝ်ႁဝ်းဢႃႈ။ ဢေႃႈ ယူႇဝႃႈ သေသင်ၼႃႇ ၵျွင်းဝႃႈ သေၶီႈႁူဝ် ပေႃးသေၶီႈႁူဝ်တႄႉ ယၢမ်ႈဢေႃႈ။ ယူႇဝႃႈ သေၸိူင်ႉဢၼ်ပိူၼ်ႈဝႃႈၼႆၵႃႈ ၶႃႈၵၼ်ပႂ်ႉထွမ်ႇတၢင်းႁိုင် ၵၼ်လပ်းတႃၼႆ ပႂ်ႉၸွမ်းဢေႃႈၼႃႇ။ ၵိုင်ႉၵၢင်ႉၽိုတ်ႉၽၢတ်ႉၶဝ်ႈၵႂႃႇၵမ်းလဵဝ် ဢမ်ႇလႆႈလူး ၵမ်းလဵဝ်ႁူတႅၵ်ႇ ၸဵပ်းမၼ်းလႆႈ လွမ်လွမ်သေၶဝ်ႈၵႂႃႇဢႃႈၵေႃႈ လပ်းတႃ ထွမ်ႇၸေးၸိမ်ႇ ယဝ်ႉဢွၵ်ႇမႃးၸဵတ်ႉတၢင်းၼွၵ်ႈမႃး လီလၢႆလီႁႃႉ။ သူဝူၼ်ႉၼမ်ၼႃႇလူး ဝႃႈယဝ်ႉ။ ဝူၼ်ႉၼမ်ၵေႃႈယဝ်ႉ ၶွင်ဝႃႈ ၶီႈႁူ တေမိူဝ်ႈတဵင်ၶႃႈလႄႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။